မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တူဝ်တႅၼ်းသိုၵ်းတႆး SSPP/SSA လႄႈ သိုၵ်းၵူဝ်းၵၢင်ႉ MNDAA ႁူပ်ႉဢုပ်ႇၵၼ် တီႈဝၢၼ်ႈတၢၼ်ႇလုၼ်ႇ ႁိမ်းဢိူင်ႇၼမ်ႉပွင်ႈ ဝူင်ႈၵၢင်ၸႄႈဝဵင်းလႃႈသဵဝ်ႈ မိူင်းယႆ တႃႇၵႄႈလိတ်ႈပၼ်ႁႃတင်းသွင်ၸုမ်း ဢၼ်တုမ်ႉတိူဝ်ႉတိုၵ်းတေႃးၵၼ်ၼႆၶႃႈ။ ပၢင်ၵုမ်ၼႆႉ လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 17 18 လိူၼ်ၸုၼ်ႇ ပီ 2025 ၼႆႉသေ ၼႂ်းဝၼ်းထီႉ 18 ယၢမ်းၵၢင်ၶမ်ႈ ၾၢႆႇႁွင်ႈၵၢၼ်ပိုၼ်ၽၢဝ်ႇ တပ်ႉသိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ တင်းသွင်ၸုမ်း ဢုပ်ႇဢူဝ်းၵၼ်ၵႂႃႇ ပၼ်ႁႃလွင်ႈၶွင်ႉၶၢမ်ႇ ဢၼ်ပဵၼ်ယူႇယၢမ်းလဵဝ်ၼႆႉသေ တူၵ်းလူင်းလႆႈၸႂ်ၵၼ်ၵႂႃႇလီငၢမ်းယဝ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၸမ်ၸႂ်ၵၼ်တင်းၸုမ်းသိုၵ်း SSPP လႄႈ ႁူႉႁၼ်ၸွမ်းငဝ်းလၢႆးပၢင်ဢုပ်ႇဢူဝ်းပွၵ်ႈၵမ်းၼႆႉ လၢတ်ႈတီႈႁဝ်းၶႃႈဝႃႈ ဢၼ်လႆႈၵႂႃႇဢုပ်ႇပၢင်ၵုမ်ပွၵ်ႈၼႆႉ ဢမ်ႇလႆႈၶေႃႈတူၵ်းလူင်းသင်ၵၼ်၊ ပေႃးဢုပ်ႇၵၼ်ဢမ်ႇလႆႈမႃးၵေႃႈ သဵင်ၵွင်ႈလူဝ်ႇတႅၵ်ႇၵူၺ်းယဝ်ႉၼႆၶႃႈ။ တႃႇတေပဵၼ်ပၢင်ဢုပ်ႇဢူဝ်းၵၼ်ၼႆႉ လႆႈႁူႉဝႃႈ သိုၵ်းၵူဝ်းၵၢင်ႉ ယွၼ်းၵႂႃႇႁူပ်ႉထူပ်းၵၼ်တီႈ ငဝ်ႈငုၼ်း SSPP/SSA ယူႇတီႈၽူႈယႂ်ႇၵူၼ်းလူင်ၼႂ်း SSPP/SSA ဢမ်ႇၽွမ်ႉၸွမ်း။ ဝၢႆးၼၼ်ႉ ဢၼ်ၶႂ်ႈၵႂႃႇၸတ်းႁဵတ်းတီႈဝဵင်းပၢင်သၢင်း တင်းသွင်ၽၢႆႇဢမ်ႇတူၵ်းလူင်းၵၼ်လႆႈလႄႈ ၸင်ႇလႆႈၵႂႃႇႁဵတ်းတီႈဝၢၼ်ႈတၢၼ်ႇလုၼ်ႇ ဝၢၼ်ႈၵူဝ်းၵၢင်ႉ ဢၼ်လေႃႇသျိင်းႁၼ်ႇ မႃးတႄႇတင်ႈဝႆႉၼၼ်ႉၼႆၶႃႈ။ ၼႂ်းပၢင်ဢုပ်ႇဢူဝ်းၼၼ်ႉ ၾၢႆႇ SSPP တုၵ်းယွၼ်းႁႂ်ႈ MNDAA သုတ်ႉႁူၼ်လင်ၵႂႃႇၶိုၼ်း ၾၢႆႇၼိူဝ်တၢင်းဝဵင်းသႅၼ်ဝီတင်းသဵင်ႈ။ ၾၢႆႇၸုမ်းသိုၵ်းၵူဝ်းၵၢင်ႉ MNDAA ဢမ်ႇၽွမ်ႉၸွမ်းသေ ဢမ်ႇလႆႈၶေႃႈတူၵ်းလူင်းသင်ၵၼ်မႃးတႄႉတႄႉၼႆ ၵူၼ်းၸမ်ၸႂ်ၵၼ်တင်း SSPP လၢတ်ႈတီႈၽူႈတွႆႇႁွၵ်ႈဝႆႉၼင်ႇၼႆၶႃႈ။ ဢၼ်လႆႈဢုပ်ႇၵုမ်ၵၼ်ၵႂႃႇ ၵမ်ႈပႃႈၼမ်ၵေႃႈ ပိူင်လူင်မၼ်း လွင်ႈၼႃႈတီႈ လွင်ႈယူႇႁူမ်ႈၵၼ်ၼႆႉ ယႃႇႁႂ်ႈတုမ်ႉတိူဝ်ႉၵၼ် လွင်ႈၵႂႃႇမႃး ယႃႇႁႂ်ႈမီးလွင်ႈႁႄႉႁၢမ်ႈၵၼ် လွင်ႈၵဵပ်းသိုၵ်း လွင်ႈတမ်းဝၢင်းပိူင်ဢုပ်ႉပိူင်ႇ ၼႂ်းၼႃႈတီႈ SSPP ၸိူဝ်းၼႆႉၵေႃႈ ယႃႇႁႂ်ႈမီးၸဵမ်ၸိူဝ်းၼႆႉၼႆၶႃႈ။ တူဝ်တႅၼ်းတင်းသွင်ၸုမ်း ၸိူဝ်းၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ ၾၢႆႇသိုၵ်း SSPP ပဵၼ်ၵႅမ်ၽူႈပွင်ၵၢၼ်သိုၵ်း ၸွမ်သိုၵ်းငဝ်းၾႃႉလႄႈ ၸွမ်ႁၢၼ်ဝုၼ်းဢွင်ႇ ဢွၼ်ႁူဝ်။ ၾၢႆႇသိုၵ်းၵူဝ်းၵၢင်ႉ MNDAA သမ်ႉ ပဵၼ်ၽူႈပွင်ၵၢၼ်သိုၵ်း ၵႅမ်ၸွမ်ႁၢၼ် လၢၼ်ႇထဵင်ဢၼ် ဢွၼ်ႁူဝ်ၼမ်းၼႃႈမႃးၼႆၶႃႈ။ ၼႂ်းပၢင်ဢုပ်ႇဢူဝ်းၵႄႈလိတ်ႈပၼ်ႁႃၵၼ်ၼႆႉ မီးပႃးၵႅမ်ၽူႈၵွၼ်းသိုၵ်း တပ်ႉၸုမ်းမၢႆ 710 တပ်ႉသိုၵ်းဝႃႉ UWSA ၶဝ်ႈႁူမ်ႈႁပ်ႉထွမ်ႇၸွမ်းၵႂႃႇ ႁႂ်ႈပဵၼ်သၢၵ်ႈသေႇလၵ်းထၢၼ် ၼႂ်းၵႄႈၵၢင်ၵၢၼ်ၵႄႈလိတ်ႈပၼ်ႁႃတင်းသွင်ၸုမ်းၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။